ၵမ်းၼႆႉ မိူၼ်ၸိူင်ႉၼင်ႇမၢၼ်ႈ MNDAA TNLA AA မိူၼ်တင်းဝႃႈ ၶဝ်ၸိူဝ်းၼႆႉ တူၺ်းၼႃႈၵၼ်လႆႈၶႃႈၼႃႇ။ ပေႃးတူၺ်းပၢင်တိုၵ်း ပၢင်တိုၵ်း 1027 မိူင်းတႆးပွတ်းႁွင်ႇၶႃႈၼႃႇ။ ၵမ်းလိုၼ်းသုတ်းမႃး ၸိူင်ႉႁိုဝ်ၶႃႈ ၼႂ်းၼႃႈတီႈၸႄႈဝဵင်းၼၼ်ႉ ၸႄႈဝဵင်းၼႆႉၼႆႉ ဢၼ်သိုၵ်းၸၢဝ်းၶိူဝ်းလႆႈၵႂႃႇၼၼ်ႉၼႆႉ ဢုပ်ႇဢူဝ်းငူပ်ႉငီႉၵၼ်လႆႈၵူႈၸႄႈဝဵင်း ဢုပ်ႇဢူဝ်းငူပ်ႉငီႉၵၼ်လႆႈၵူႈၽၢႆႇ။ ဢၼ်တိုၵ်ႉၵိုတ်းဝႃႈ ထွင်ႈထွင်ႈထႅင်ႈထႅင်ႈၵၼ်ယူႇ ဢိတ်းဢွတ်းၵေႃႈ တေပဵၼ်သိုၵ်းလွႆ TNLA လႄႈ သိုၵ်းၶၢင် KIA ဢၼ်ၼႆႉၵူၺ်း။ မိူၼ်ၸိူင်ႉၼင်ႇ MNDAA ၼႆႉတႄႉ ၵွပ်ႈပိူဝ်ႈဝႃႈ ပီႈဢၢႆႈလူင်ၶဝ်ၶႄႇ ၸီႉသင်ႇဝႆႉၵမ်းသိုဝ်ႈယဝ်ႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဝဵင်းသႅၼ်ဝီၼႆႉ ပဵၼ်ၼႃႈတီႈဢုပ်ႉပိူင်ႇ သိုၵ်းၵူဝ်းၵၢင်ႉၵႂႃႇ တင်းပိုၵ်းယဝ်ႉ ႁဵတ်းသင်လႄႈ ၵမ်းၼႆႉသမ်ႉယွမ်းထွႆပၼ်သိုၵ်းမၢၼ်ႈ သမ်ႉယွမ်းထွႆပၼ်သိုၵ်းမၢၼ်ႈၼႃႇၼႆႉ ဢၼ်ပိူၼ်ႈလႅၼ်ႁဝ်းယူႇၼၼ်ႉ ၸွင်ႇႁဝ်းသမ်ႉတၼ်းၸွမ်းတူၺ်းပိူၼ်ႈတၼ်းလႆႈ ၵူႈလွၵ်းၵူႈလၢႆးၵူႈလႅၵ်ႈ။ ဢၼ်ၼႆႉ မိူၼ်ၸိူင်ႉၼင်ႇ ၽူႈယႂ်ႇၵူၼ်းလူင် ၼႂ်းမုၵ်ႉၸုမ်းပႃႇတီႇမႂ်ႇသုင်ၸိုင်ႈတႆး ဢၼ်ဝႃႈၼၼ်ႉ လွၵ်းလၢႆးၵၢၼ်မိူင်း လွၵ်းလၢႆးၵၢၼ်သိုၵ်း ႁူႉတႄႉယူႇၶႃႈ။ လွၵ်းလၢႆးဢၼ်ပိူၼ်ႈဝၢင်းၽႅၼ် ႁဵတ်းႁႂ်ႈတႆးႁဝ်းၶႃႈတႅၵ်ႇၵၼ်ၼၼ်ႉ ဢမ်ႇႁၼ်တႄႉၶႃႈႁႃႉ ဢမ်ႇႁူႉတႄႉၶႃႈႁႃႉၼႆ။ ပေႃးဢမ်ႇႁူႉတႄႉၼႆ တၵ်ႉမႃးပုၼ်ႈသုၼ်ႇတူဝ်ၶႃႈၸၢႆးဝၼ်းၵေႃႈလႆႈၶႃႈၼႃႈ။ ၶႃႈႁဝ်းၵေႃႈတေယွၼ်းတွင်ႈထၢမ်ဝႃႈ ဢၼ်သူဢမ်ႇႁူႉၼၼ်ႉၼႆ လွင်ႈသင်လၢႆလၢႆၼႆ ၶႃႈႁဝ်းတေသွၼ်ပၼ်ၵေႃႈလႆႈၼႃႈ။ ၵူၺ်းၵႃႈ သူဢမ်ႇထွမ်ႇသဵင်ပိူၼ်ႈ ဢၼ်ဝႃႈၼၼ်ႉ ၵူၺ်းၵႃႈ သူသမ်ႉဢမ်ႇၶႂ်ႈပိုတ်ႇငိူၼ်ႈ ပိူၵ်ႇမၢၵ်ႇဢိုၼ်ႈၼၼ်ႉၼႄပိူၼ်ႈၼၼ်ႉၶႃႈၼႃႈၼေႃႈ။ မိူၼ်ၸိူင်ႉၼင်ႇ မၢၵ်ႇဢိုၼ်ႈၼၼ်ႉ ပိူၼ်ႈၵိၼ်ၵိူမ်ႈမၼ်းၼႆၵေႃႈ သူသမ်ႉၵိၼ်ၵိူမ်ႈမၼ်းၼေႃႈ။ ၵိူမ်ႈမၼ်းၼၼ်ႉ သူမ်ႈႁႃႉဝၢၼ်ၼႆ သူတမ်းပႆႇႁူႉတီႈပွင်ႇမၼ်းၼႃႈ။ ပေႃးတေဝႃႈၼၼ် မိူင်းတႆးပွတ်းႁွင်ႇ ဢၼ်သူဢမ်ႇဢွင်ႇပေႉပိူၼ်ႈ ဢၼ်သူတူၵ်းသုမ်းၵူႈလွင်ႈလွင်ႈ ၼႂ်းမိူင်းတႆးပွတ်းႁွင်ႇၼၼ်ႉ သမ်ႉပွင်ႇမႃးထိုင်ယိုဝ်းထိုင်သိုၵ်းတႆးပွတ်းၸၢၼ်း။ ၼႂ်းဝၼ်းမိူဝ်ႈၼႆႉ ၽႅၼ်ၵၢၼ်ပိူၼ်ႈမၼ်းဢွင်ႇၵႂႃႇ ၼႂ်း 70% ယဝ်ႉ၊ 30% ၼၼ်ႉ ပိူၼ်ႈဝႆႉပၼ်သူၵေႃႈ ဢမ်ႇတဵမ်ထူၼ်ႈလႆႈယဝ်ႉၼႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၼႂ်းၸႄႈဝဵင်းၵျွၵ်ႉမႄး သီႇပေႃႉ မိူင်းယႆ တိုၵ်ႉဢဝ်ႁဵတ်းၼႃႈတိုဝ်းလႆႈယူႇ။ မိူၼ်ၸိူင်ႉၼင်ႇ တၢင်ႉယၢၼ်းၼႆႉ ဢမ်ႇၸၢင်ႈႁဵတ်းၼႃႈတိုဝ်းယဝ်ႉၶႃႈ။ မိူၼ်ၸိူင်ႉၼင်ႇ ၵူၼ်းလူင်ၼႂ်းမုၵ်ႉၸုမ်းပႃႇတီႇမႂ်ႇသုင်ၸိုင်ႈတႆး ဢၼ်သိုၵ်းဝႃႉ UWSA ၺွပ်းၸွၵ်းလုၵ်ႈသိုၵ်းသူၵႂႃႇႁႃႈၵေႃႉ တေႃႇထိုင်ဝၼ်းမိူဝ်ႈၼႆႉ ၶၢဝ်းတၢင်းပီပၢႆ ဝႃႉတမ်းပႆႇပွႆႇပၼ်ၶိုၼ်း သူတမ်းၵႂႃႇၵႄႈလိတ်ႈပၼ်လႆႈ။ ဢၼ်ၼႆႉ မၼ်းပွင်ႇဝႃႈၸိူင်ႉႁိုဝ်။ သိုၵ်းႁၢၼ်ဢွၼ်ႇၸၼ်ႉပႃႈတႂ်ႈသူ ဢၼ်ပဵၼ်ၼႂ်းၼႃႈတီႈဝႃႉၵုမ်းၵမ်ၼၼ်ႉၼႆႉ တေလႆႈပဵၼ်ၸိူင်ႉၼၼ်ၵႂႃႇၵူၺ်းယဝ်ႉၼႃႈ။ ပိူၼ်ႈၶႂ်ႈပွႆႇၵေႃႈပွႆႇ၊ ပိူၼ်ႈၶႂ်ႈထုပ်ႉၵေႃႈထုပ်ႉ၊ ပိူၼ်ႈၶႂ်ႈပေႃႉၵေႃႈပေႃႉ။ ဢမ်ႇၸႂ်ႈဝႃႈ ၵူၼ်းလူင်ႁူႉဢမ်ႇႁၼ်ၶႃႈၼႃႈ၊ ၵူၼ်းလူင်ႁူႉႁၼ် တၢင်ႇလၢတ်ႈ။ ၵူၺ်းၵႃႈ ၵူၼ်းလူင်ၼႂ်းမုၵ်ႉၸုမ်း SSPP တေႃႇဝႃႈႁိုဝ် ၸွင်ႇသူၸဝ်ႈႁူႉၶႃႈၼႆႉ ဢမ်ႇၸၢင်ႈႁဵတ်းႁိုဝ်ယဝ်ႉၼႆႉ၊ ဢမ်ႇၸၢင်ႈလၢတ်ႈၸွမ်းၸိူင်ႉႁိုဝ်၊ ဢမ်ႇၸၢင်ႈလၢတ်ႈဢဝ်ၸိူင်ႉႁိုဝ်၊ ၵႃႈလႆႈႁဵတ်းၸွမ်းၼင်ႇၸီးၵၢၼ်းဝႃႉၶဝ် တမ်းဝၢင်းဝႆႉၼၼ်ႉယဝ်ႉ။ ဢၼ်ၼႆႉ မၼ်းပွင်ႇဝႃႈၸိူင်ႉႁိုဝ်ၶႃႈ။ ပဵၼ်ၵူၼ်းလူင်ၼႂ်းမုၵ်ႉၸုမ်းၼိုင်ႈၵေႃႉၼႆႉ တေပၼ်လုၵ်ႈၼွင်ႉတပႄး ၵႂႃႇတုၵ်ႉၶယၢပ်ႇၽိုတ်ႇ လူၺ်ႈဢမ်ႇၸွမ်းတြႃး လွင်ႈဢမ်ႇၸွမ်းတြႃးၼၼ်ႉယူႇႁႃႉ။ ၶိုၼ်းၵႂႃႇသဵၼ်းၸႃးတူၺ်းၶႃႈၼႃႈ လွင်ႈၼႆႉ။ သင်ဝႃႈၵဝ်ၶႃႈလၢတ်ႈၽိတ်းၵႂႃႇၼႆၵေႃႈ ယွၼ်းၼွမ်း ယွၼ်းၵၼ်ႇတေႃး။ သင်ဝႃႈဢမ်ႇၽိတ်းၼႆၵေႃႈ ၶႂ်ႈပိုၵ်ႉသႃဢုပ်ႇဢူဝ်းၵၼ်တင်းၶႃႈႁဝ်း။ ဢၼ်ယၢမ်ႈတၵ်ႉမႃးဝႃႈႁင်းၶႃႈႁဝ်းၸိူဝ်းၼၼ်ႉၵေႃႈ ၶိုၼ်းၶဝ်ႈမႃးၶႃႈၼႃႈပီႈ၊ ၶိုၼ်းၶဝ်ႈမႃးဢုပ်ႇလႄႈ ပၼ်တၢင်းႁၼ်ထိုင်ၵၼ်ၼႃႈ၊ မႃးပၼ်တၢင်းႁၼ်ထိုင်ၵၼ်။ ႁဝ်းတေလႆႈႁၼ်ဝႃႈ ၼမ်ႉငိူဝ်ႈၼၼ်ႉ မၼ်းဢမ်ႇလႆႈယူႇလိုၵ်ႉ၊ မၼ်းယူႇၼိူဝ်ၸိၵ်းႁူဝ်လႄႈ ယွတ်ႇၸိုၵ်းၸိုၵ်းလူင်းတၢင်းတႂ်ႈၼၼ်ႉ။ ဢၼ်ၼႆႉ ႁႂ်ႈႁဝ်းပေႃးလႆႈႁူႉၵၼ်ၶႃႈၼႃႈ။ ဢမ်ႇၸႂ်ႈဝႃႈၶႃႈႁဝ်းၵျႃႉ၊ ဢမ်ႇၸႂ်ႈဝႃႈၶႃႈႁဝ်းၶႅၼ်ႇ၊ ၵွပ်ႈပိူဝ်ႈဝႃႈ မီးၵူၼ်းလူင်ႉလႅၼ်ႇၵၢၼ်မိူင်းၵၢၼ်သိုၵ်း ပၢႆးတိုၵ်းလႄႈ ယူႇၼႂ်းမိူင်းတႆးပွတ်းႁွင်ႇၶႃႈ ပၼ်လွင်ႈတၢင်းဢၼ်ၸႅင်ႈလႅင်းမႃးၸိူင်ႉၼႆ။ သူၸဝ်ႈသမ်ႉတေၶႂ်ႈဝႃႈၸိူင်ႉ သူၸဝ်ႈသမ်ႉတေၶႂ်ႈဝႃႈၸိူင်ႉႁိုဝ် ၶႃႈဢမ်ႇႁူႉ။ ၵူၺ်းၵႃႈ လွင်ႈလူႉႁိုဝ်လွင်ႈသုမ်း ၸိူင်ႉၼၼ်ၸိူင်ႉၼႆ ဢၼ်ဝႃႈၼၼ်ႉ ၵဝ်ၶႃႈတႄႉ တိုၼ်းႁၼ်ဝႃႈ ၼႂ်းမုၵ်ႉၸုမ်း SSPP ၼၼ်ႉ တူၵ်းသုမ်းၵူႈလွင်ႈၶႃႈ ၼႂ်းမိူင်းတႆးပွတ်းႁွင်ႇ။ ၵမ်းလိုၼ်းသုတ်းမႃး ဢၼ်တီႈဝႃႉၶဝ်မီးပၢႆးမၢၵ်ႈမီး ဢၼ်ဢွၵ်ႇၼႃႈဢွၵ်ႇတႃ ၼႄလုမ်းၵမ်ႇၽႃႇလႆႈၼၼ်ႉ ဢၼ်ႁဵတ်းၽိတ်းပၵ်းပိူင်မၢႆမီႈၼႆႉ ၵဝ်ၶႃႈလၢတ်ႈမႃးလၢႆပွၵ်ႈလၢႆၵမ်းၼႃႇယဝ်ႉ။ သမ်ႉတေဢဝ်ယႃႈမႃႉၼၼ်ႉ မႃးပူဝ်ႉသႂ်ႇပၼ်ၼႂ်းမုၵ်ႉၸုမ်းၶူဝ်းၶဵဝ် SSPP ႁပ်ႉဝူတ်ႈမၼ်းၵႂႃႇၶဝ်ၵမ်းၼႆႉ။ ပေႃးႁပ်ႉဝူတ်ႈမၼ်းၵႂႃႇၸိူင်ႉႁိုဝ်လႃႇ ၵမ်းၼႆႉ ပိူၼ်ႈတေဢဝ်ႁႅင်းဢီးဝိပ်ႇၼွၵ်ႈမိူင်းၼၼ်ႉသေ တေဢထမ်ႇမတဵၵ်းတဵင်ဝိပ်ႇငႅၼ်း SSPP ၼႆႉ ႁႂ်ႈႁဵတ်းပျီႇတူႉၸိတ်ႉႁႂ်ႈလႆႈ ဢမ်ႇၼၼ် ႁႂ်ႈဝၢင်းၵိူင်ႈမိူၼ် ဝၢင်းလၢၵ်ႈၼၢၵ်ႈၵွင်ႈၵၢင်ႇ မိူၼ်ၸိူင်ႉၼင်ႇ မိူဝ်ႈပၢၼ်ၶုၼ်သႃႇၼၼ်ႉလႄႈသင်ၼႆ။ ဢၼ်ၼႆႉ ပေႃးသူၸဝ်ႈဢမ်ႇယုမ်ႇ ပႂ်ႉတူၺ်းၶႃႈ ဢမ်ႇႁိုင်သင်ၼႃႇ။ ၵွပ်ႈပိူဝ်ႈၼၼ်လႄႈ ဢၼ်ယူႇၼႂ်းမုၵ်ႉၸုမ်း SSPP ဢၼ်ယႃႉၵဝ်း SSPP ၵေႃႈမီးထႅင်ႈ ပဵၼ်ၸိူင်ႉႁိုဝ်။ ၵူၺ်းၵႃႈ ဢၼ်ပိူၼ်ႈယႃႉၵဝ်းသူလႄႈ ပိူၼ်ႈၵႂႃႇယူႇၼႂ်းမုၵ်ႉၸုမ်းသူ ၶိုၼ်းသႄႉၶိုၼ်းၵူၼ်းမိူင်းထႆးလႄႈ သႄႉၸုမ်းသိုၵ်းၶူဝ်းလၢႆးယူႇၼၼ်ႉၼႆႉ မိူၼ်ၸိူင်ႉၼင်ႇ ဢၢႆႈထဝ်ႈဢၼ်ၶႃႈၵႆႉဢဝ်တၢင်ႇလူင်းပူၼ်ႉၾဵတ်ႉပုၵ်ႉၶႃႈႁဝ်းၼၼ်ႉၼႆႉၵေႃႈ ဢၼ်ၼႆႉၵေႃႈပဵၼ်သိုၵ်းၵဝ်ၶႃႈၼႃႇ။ ၵူၺ်းၵႃႈ တူၺ်းၼႃႈတႄႉ ႁဝ်းလီႁွင်ႉလုင်းၶႃႈ ႁဝ်းလီႁွင်ႉပီႈ။ ၵူၺ်းၵႃႈ ပေႃးမႃးထွမ်ႇတူၺ်းတၢင်းလၢတ်ႈတၢင်းၸႃမၼ်းၼၼ်ႉ ၼွင်ႉၶႃႈ လုၵ်ႈၶႃႈ လၢၼ်ၶႃႈ တင်းလႅတ်းႁႄမၼ်းထႅင်ႈၵွၼ်ႇၼႃႇ။ ပေႃးတေဝႃႈတီႈတႄႉတႄႉမၼ်းၼႆၶႃႈ ဝႃႈတႄႉၼေႃႈ ဢမ်ႇၸႂ်ႈထၢင်ႇလဵၵ်ႉၶႃႈ။ ၵွပ်ႈပိူဝ်ႈဝႃႈၼႆ ဢၼ်ၼႂ်းမိူင်းတႆးပွတ်းႁွင်ႇႁဝ်း တူၵ်းလွၵ်းပိူၼ်ႈၸိူင်ႉႁိုဝ်လႃႇၼႆ တူၵ်းလွၵ်းၽႅၼ်ၵၢၼ်မၢၼ်ႈ တူၵ်းလွၵ်းၽႅၼ်ၵၢၼ်ဝႃႉ တူၵ်းလွၵ်းၽႅၼ်ၵၢၼ်ၶႄႇ လွၵ်းသၢမ်လွၵ်းၼႆႉ ပေႃးၼႆၸိုင် SSPP တိုၼ်းၵျွၵ်ႉပူၼ်ႉလႆႈၶႃႈ။ လွၵ်းမၼ်းမီးဢၼ်လွၵ်းတိၼ်မႅဝ်းဝႆႉၵေႃႈ SSPP တိုၼ်းၵျွၵ်ႉပူၼ်ႉလႆႈၶႃႈ လွၵ်းၼႆႉၼႃႇ။ လွၵ်းဢၼ်လွၵ်းတိၼ်မႅဝ်းဢၼ်ၼၼ်ႉၵေႃႈ SSPP ၵျွၵ်ႉၶၢမ်ႈပူၼ်ႉလႆႈၸိူင်ႉႁိုဝ်လႃႇ။ ၵွပ်ႈပိူဝ်ႈဝႃႈ ပိူၼ်ႈဢဝ်ၸိူၵ်ႈလဵၵ်းၼႆႉ သွႆႈဝႆႉတီႈငဝ်ႈမၼ်းၼၼ်ႉၼႃႇ သွႆႈဝႆႉတီႈငဝ်ႈမၼ်း။ ၵမ်းၼႆႉ သွႆႈဝႆႉတီႈငဝ်ႈၸိူင်ႉႁိုဝ်လႃႇ။ ဢၼ်ပဵၼ်ႁိူၼ်းပေႃႈမႄႈ သိုၵ်းႁၢၼ်ဢွၼ်ႇၼၼ်ႉတႄႉ ယူႇၼႂ်းမိူင်းတႆးၶႃႈ။ ၵူၺ်းၵႃႈ ဢၼ်ပဵၼ်လုၵ်ႈလၢင်းၼၢင်းမေး ၸဝ်ႈသိုၵ်းၸဝ်ႈသိူဝ် ဢၼ်ယူႇဝႆႉၼႂ်းမုၵ်ႉၸုမ်း SSPP ၼၼ်ႉ ယူႇဝႆႉၼႂ်းဝဵင်းပၢင်သၢင်းလႄႈ ၼႃႈတီႈဝႃႉ UWSA ၵုမ်းၵမ်လႄႈ ဢမ်ႇၸၢင်ႈတူင်ႉၼိုင် ဢၼ်ၼႆႉၶႃႈၼႃႇ။ ဢမ်ႇၸၢင်ႈတူင်ႉၼိုင်ၶႃႈ။ ဢမ်ႇၸၢင်ႈတူင်ႉၼိုင်။ ၵွပ်ႈပိူဝ်ႈၼၼ်လႄႈ ဢၼ်ဢမ်ႇၸၢင်ႈတူင်ႉၼိုင်ၼႆႉၼႆ သမ်ႉတေလႆႈႁဵတ်းၸွမ်းၶေႃႈၸီႉသင်ႇပိူၼ်ႈထႅင်ႈ။ ပေႃးႁဵတ်းၸွမ်းၶေႃႈၸီႉသင်ႇပိူၼ်ႈယဝ်ႉ တေႁဵတ်းၸိူင်ႉႁိုဝ်ၶႃႈလႃႇ။ ၸွင်ႇပွင်ႇၸႂ်ၶႃႈ။ ပေႃးလႆႈႁဵတ်းၸွမ်းၶေႃႈၸီႉသင်ႇပိူၼ်ႈမႃး ပေႃးၼႆၸိုင် လွင်ႈတၢင်းၸိူဝ်းၼႆႉၶႃႈၼႃႇ ၶႃႈတေလၢတ်ႈၼႄဝႃႈ ႁဵတ်းၸွမ်းၶေႃႈၸီႉသင်ႇ ပိူၼ်ႈႁႂ်ႈဝိပ်ႇငႅၼ်းၵူၼ်းမိူင်းၵေႃႈ ၵႃႈလႆႈဝိပ်ႇငႅၼ်းၵူၼ်းမိူင်း။ ပိူၼ်ႈႁဵတ်းႁႂ်ႈ ပိူၼ်ႈႁဵတ်းတဵၵ်းၼဵၵ်းႁႂ်ႈၵဵပ်းၶွၼ်ႇ ယွၼ်းသိုၵ်းၵဵပ်းငိုၼ်းၵဵပ်းၶဝ်ႈၵေႃႈ ၵႃႈလႆႈႁဵတ်း။ ၵမ်းၼႆႉ ပေႃးပိူၼ်ႈသင်ႇဢမိင်ႉလူင်းမႃး သူဢမ်ႇႁဵတ်းၵေႃႈ သူသမ်ႉတေၺႃး။ ပေႃးသူႁဵတ်းၵေႃႈ ႁူႉဝႃႈ ၵူၼ်းမိူင်းၼၼ်ႉ တိုၼ်းတေၸင်းသူ။ ပိူၼ်ႈၸင်းလေႃႇ ၵေႃႉၸီႉသင်ႇၼၼ်ႉ ပဵၼ်ၽႂ်ၼႆ ပိူၼ်ႈႁူႉ။ ၵူၺ်းၵႃႈ ၵူၼ်းမိူင်းႁဝ်းၼႆႉတႄႉ ဢၼ်ႁူႉႁူႉၼႆႉ ၵေႃႉဢၼ်မႃးလူင်းမိုဝ်းႁဵတ်းလႄႈ လူင်းမိုဝ်းၵဵပ်းၶွၼ်ႇၵဵပ်းၶဝ်ႈ ယွၼ်းငိုၼ်းယူႇၼႂ်းဝၼ်းမိူဝ်ႈၼႆႉ။ ပေႃးပွင်ႇၸႂ်ၵေႃႈပွင်ႇၶႃႈ၊ ပေႃးဢမ်ႇပွင်ႇၸႂ်ၵေႃႈ ၵႃႈလႆႈတၢႆၵႂႃႇၼႂ်းၵႄႈၵၢင်ပၢင်တိုၵ်းသိုၵ်းသိူဝ် ဢၼ်ပဵၼ်ၸၢဝ်းၶိူဝ်းလဵဝ်ၵၼ်ၼၼ်ႉၵူၺ်း။ ၼႂ်းဝၼ်းမိူဝ်ႈၼႆႉ သင်ဝႃႈ လႆႈႁၼ်ယဝ်ႉၼႆ ၸဵတ်းၸုမ်းပႅတ်ႇၸုမ်း မၢင်ၸုမ်းလဵဝ် မိူဝ်ႈပီပူၼ်ႉမႃးႁိုဝ် မိူဝ်ႈပီ 2015 တေႃႇထိုင်ပီ 2024 ၼႆႉ ၶႃႈႁဝ်းႁၼ်ထိုင်ဝႃႈ ၸုမ်းဢၼ်ၵတ်ႉၶႅၼ်ႇသေပိူၼ်ႈၼႆႉ မီးၸုမ်းလဵဝ်ၵူၺ်းၶႃႈ ၼႂ်းမိူင်းႁူမ်ႈတုမ် ဢၼ်ပဵၼ်လုၵ်ႈၸုမ်း FPNCC FPNCC ဢၼ်ပဵၼ်ဝႃႉ UWSA ပဵၼ်ၽူႈၼမ်းၸိုင်ၼၼ်ႉ ၼႂ်းၸဵတ်းၸုမ်းပႅတ်ႇၸုမ်းပႃးမၢၼ်ႈၼႆႉ မီးၽႂ်ၵတ်ႉၶႅၼ်ႇၶႃႈ။ ဢမ်ႇၶႃႈ။ သမ်ႉပၢႆၽိူမ်ႉမႃးထႅင်ႈ ႁႅင်းသိုၵ်းၼွၵ်ႈမိူင်း မိူၼ်ၸိူင်ႉၼင်ႇသိုၵ်းၶႄႇၶဝ် ၶဝ်ႈမႃးတိုၵ်းၸွႆႈ။ ဢၼ်ၼႆႉလႆႈဝႃႈပဵၼ်သိုၵ်းၽူႈမႄႈတႄႉတႄႉၶႃႈ၊ ပဵၼ်သိုၵ်းၺႃးမႄႈတႄႉတႄႉၶႃႈ ၸုမ်းၸိူဝ်းၶဝ်ၸိူဝ်းၼႆႉ။ ဢမ်ႇၸႂ်ႈဝႃႈႁၢႆႉၶႃႈ၊ ဢဝ်ႁႅင်းၵူၼ်းတင်းၼမ်သေ တႃႇတေတိုၵ်းၵၼ်ၼၼ်ႉၵူၺ်း။ ႁႅင်းသိုၵ်း 1000 တေႃႇ 100 ၼႆႉ ၶႃႈႁဝ်းယုမ်ႇယမ်ဝႃႈ 100 ၼၼ်ႉ တိုၼ်းၵတ်ႉၶႅၼ်ႇၵႂႃႇ 1000။ ၵွပ်ႈပိူဝ်ႈဝႃႈ 1000 ၼၼ်ႉ မၼ်းမီး 1000 မၼ်းၵူၺ်းၶႃႈၼႃႇ၊ ဢွၵ်းဢေႃမီးၶႃႈလူး။ ၽူႈသင်ႇၵၢၼ်သိုၵ်းၵေႃႈ ၵႃႈလႆႈတိုၵ်း လီဢမ်ႇလီၼၼ်ႉ ၽူႈဢွၼ်ႁူဝ်တၢႆၼမ် ၵႅမ်ႉၸႂ်ၶႃႈ တီႈလွႆႁူၼ်း။ ပေႃးႁဝ်းမႃးတူၺ်းၵူၼ်းၸိူင်ႉၼၼ်ၼႃႇၼႆႉ ဢၼ်တၢႆၼမ်လႄႈ ဢၼ်ထုၵ်ႇၼီႈလႄႈ ႁဵတ်းၸွမ်းၶေႃႈၸီႉသင်ႇယူႇ ၼႂ်းဝၼ်းမိူဝ်ႈၼႆႉ SSPP SSPP ပႆႇပွင်ႇၸႂ်ၵွၼ်ႇၶႃႈယဝ်ႉ လွင်ႈၸိူဝ်းၼႆႉ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈပႆႇပွင်ႇၸႂ်ၼၼ်ႉၼႆႉ ၼိုင်ႈ ဝႃႉမႃးတၢႆ၊ ပေႃးပဵၼ်ၵူၼ်းသိုၵ်းဝႃႉ တၢႆၼိုင်ႈၵေႃႉ။ တေလႆႈဢဝ်လုၵ်ႈဢွၼ်ႇတႆးသွင်ၵေႃႉ ၵႂႃႇသၢင်ႈတႅၼ်းၼီႈပၼ်။ ပဵၼ်ၸိူင်ႉႁိုဝ် ဢဝ်မၢၵ်ႇမူဝ်ႉၸိုၼ်းယႃႈမႃး တေလႆႈဢဝ်ၼႂ်းၼႃႈတီႈ ဢၼ်တူဝ်ၸဝ်ႈၵဝ်ႇဢုပ်ႉပိူင်ႇဝႆႉၼၼ်ႉ မွပ်ႈဢၢပ်ႈပၼ် တႃႇတေႁဵတ်းႁူင်းတူမ်ႈယႃႈႁုင်ယႃႈ။ ၵူၺ်းၵႃႈ ႁဵတ်းႁူင်းတူမ်ႈယႃႈႁုင်ယႃႈၼၼ်ႉ ၵူၼ်းသိုၵ်း SSPP တိုၼ်းတေလႆႈပဵၼ်ၵူၼ်းပႂ်ႉယၢမ်းလႄႈ ဢဝ်ႁူမ်ႇလူမ်ႈပၼ်။ ဢၼ်ၼႆႉ ၸွင်ႇၸႂ်ႈၶႃႈ။ ဢမ်ႇၸႂ်ႈလွင်ႈတႄႉၼႆ ထဵင်ၶႃႈႁဝ်းၶိုၼ်းမႃးလႆႈၶႃႈၼႃႈ လွင်ႈၼႆႉ။ ထဵင်လႆႈၶႃႈ တွပ်ႇလႆႈၶႃႈ လႃႇလႆႈၶႃႈ မၢင် ၵွပ်ႈပိူဝ်ႈၼၼ်လႄႈ ၶႃႈႁဝ်းၸၢႆးဝၼ်းတႄႉ ပဵၼ်ၵူၼ်းတၢင်း ၵူၼ်းၵၢင်လၢႆၼၼ်ႉၶႃႈၼႃႈၼေႃႈ။ မိူၼ်ၸိူင်ႉသူတႄႉ ပဵၼ်ၵူၼ်းဢၼ်မေႃႁႅမ်ၶႃႈလိပ်းပိူၼ်ႈပႅတ်ႈ ႁႅမ်တၢႆပိူၼ်ႈပႅတ်ႈ ၸိူင်ႉၼၼ်လႄႈ ၽႂ်ဝႃႈဢမ်ႇလႆႈ ၽႂ်လႃႇဢမ်ႇလႆႈၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ပဵၼ်ၸႂ်ၶူဝ်းၶဵဝ်ယူႇၼၼ်ႉၼႆႉ မႂ်းၵိၼ်ဢၼ်လႂ်ၵေႃႈလႆႈ ဢၼ်ပိူၼ်ႈႁွင်ႉဝႃႈ မၼ်းဘำรุง สมอง ႁိုဝ် မၼ်းတေၵႂႃႇၵိၼ်ယဝ်ႉ မၼ်းတေၵႂႃႇႁဵတ်းႁႂ်ႈဢွၵ်းဢေႃမႂ်းလီၼၼ်ႉၼႃႇ ၵႂႃႇႁႃသိုဝ်ႉမႃးၵိၼ်ၽွင်ႈ။ ပေႃးၵဝ်ၶႃႈလၢတ်ႈၸိူင်ႉၼႆ သမ်ႉတေၽိတ်းၸႂ်ၶႃႈၼႃႇ၊ ယႃႇပေၽိတ်းၸႂ်ၶႃႈ လွင်ႈၼႆႉ မၼ်းပဵၼ်လွင်ႈတႄႉၶႃႈ။ ပဵၼ်ၸိူင်ႉႁိုဝ်ၶႃႈ ပေႃးႁဝ်းမႃးလၢတ်ႈၼႄ တူၺ်းၼႄ ထတ်းၼႄ မႅင်ႇၼႄ သမ်ႉတေဝႃႈ ႁဝ်းၶႃႈၼၼ်ႉ ပဵၼ်ၵူၼ်းမေႃသႄႉ လွင်ႈတႄႉဢမ်ႇမီး ဢၼ်ဝႃႈၼၼ်ႉ တေပဵၼ်ၵႂႃႇလႆႈယူႇၶႃႈႁႃႉ ဢမ်ႇၸႂ်ႈလွင်ႈတႄႉၼႃႇ။ ၵွပ်ႈပိူဝ်ႈဝႃႈ ၵၢၼ်ၶီႈၵႄႉ လႄႈ ဢမ်ႇမီးလွင်ႈမူၼ်ႉမႄးၼၼ်ႉၼႆႉ မၼ်းတေပဵၼ်ပိူင်တၢႆ ပဵၼ်ပိူင်လူင်ဢၼ် လွင်ႈယႂ်ႇပုၼ်ႈတႃႇၵူၼ်းႁဝ်းတႄႉတႄႉၶႃႈၼႃႇ၊ ပဵၼ်ပုၼ်ႈတႃႇၵူၼ်းႁဝ်းတႄႉတႄႉ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈႁဝ်းၶႃႈလၢတ်ႈယူႇၵူႈဝၼ်းဝၼ်းၼႆႉၼႆႉ ဢမ်ႇၸႂ်ႈဝႃႈၶႂ်ႈသႄႉၶႃႈၼႃႇ လွင်ႈတႄႉၼၼ်ႉ။ ဢေႃႈၶႃႈ ဢၼ်ၼႆႉၵေႃႈ ၵၢၼ်မိူင်းလႄႈ ၵၢၼ်ၸိူဝ်ႉၸၢတ်ႈၼႆႉၶႃႈၼေႃႈ တႅမ်ႈတၢင်ႇဝႆႉၼၼ်ႉၶႃႈၼႃႇ။ ဢၼ်ၼႆႉၵေႃႈ SSPP ၵႂႃႇၶိုၼ်ႈပၢင်ၵုမ် ၵဵဝ်ႇလူၺ်ႈ ၼႃႈတီႈပၼ်ႁႃ ဢၼ်ယူႇ တင်းၸုမ်းၶႄႇ MNDAA ၼၼ်ႉ ပေႃးမႃးတူၺ်းၽၢႆႇ SSPP ၶဝ် ၼုင်ႈၶူဝ်းသိုၵ်းၵႂႃႇၼႆ ဝႆႉမဝ်မၢင်ႁႅင်းၼႃႇ၊ ၶူဝ်းတပ်ႉၸုမ်းၸဝ်ႈၵဝ်ႇ ဢမ်ႇၼုင်ႈၵႂႃႇတဵမ်တဵမ်၊ မၢင်ၵေႃႉၼုင်ႈၶူဝ်းသိုၵ်း ဢမ်ႇပႃးမၢၵ်ႇႁူဝ်၊ မၢင်ၵေႃႉၼုင်ႈသိူဝ်ႈၼႂ်းၵူၺ်း ၼုင်ႈသိူဝ်ႈၼႂ်းၵူၺ်း ဢမ်ႇၼုင်ႈပႃးသိူဝ်ႈမိၵ်ႈမၢႆတပ်ႉသိုၵ်း။ ပေႃးႁဝ်းမႃးတူၺ်းၼႂ်းပၢင်ၵုမ်ၶဝ်ႁဵတ်းၼၼ်ႉ ၸုမ်းသိုၵ်းဝႃႉ ၼုင်ႈမႃးၶူဝ်းသိုၵ်း ပႃးမိၵ်ႈမၢႆသိုၵ်းၶဝ်တဵမ်တဵမ်။ ဢၼ်တၢင်တူဝ်ၸုမ်းဢူၺ်းလီသၢမ်ၸုမ်းၼၼ်ႉၵေႃႈ ၼုင်ႈၶူဝ်းသိုၵ်းၸုမ်းၶဝ်တဵမ်တဵမ်မႃး။ ပေႃးတူၺ်းၽၢႆႇၸုမ်း SSPP ၼႆႉ ဝႆႉမဝ်မၢင်ႁႅင်းၼႃႇ။ ယွၼ်ႉၼၼ် သိုၵ်းပိူၼ်ႈၸင်ႇဢမ်ႇၼပ်ႉယမ် SSPP ၶဝ်ၼႆၼႆ။ ဢၼ်ၼႆႉၵေႃႈ ပဵၼ်ၸိူင်ႉၶႃႈ တၢင်ႇပွၵ်ႈ ယႃႇႁႂ်ႈလႆႈပဵၼ်ၼႆထႅင်ႈၼႆၶႃႈၼေႃႈ။ မၼ်းၵေႃႈပဵၼ်ၼၼ်ၵူၺ်းၶႃႈ ၼႂ်းၸုမ်း SSPP ၶႃႈၼႃႇ မၼ်းၵေႃႈဢမ်ႇၸၢင်ႈႁဵတ်းၸိူင်ႉႁိုဝ်ဢေႃႈၶႃႈ။ ၵွပ်ႈပိူဝ်ႈဝႃႈ ၼႂ်းၸၢတ်ႈပၢၼ်ၶဝ်ၼၼ်ႉ မၼ်းယူႇပႃႈတႂ်ႈ မၼ်းၵေႃႈယူႇပႃႈတႂ်ႈ သိုၵ်းၸၢဝ်းၶိူဝ်း ၼမ်ႁႅင်းလႄႈ တေတိမ်းတႅင်းႁူဝ်ၸႂ် တေဢမ်ႇလႆႈပဵၼ်ၸိူင်ႉၼၼ်ၸိူင်ႉၼႆၼႆၵေႃႈ ၵွပ်ႈပိူဝ်ႈဝႃႈ မၼ်းပဵၼ်မႃးယဝ်ႉၶႃႈၼႃႇၼေႃႈ။ ပဵၼ်မႃးယဝ်ႉ ပုၼ်ႈတႃႇဝႃႈ တေႁဵတ်းႁႂ်ႈၼႂ်းမုၵ်ႉၸုမ်း SSPP လီၶိုၼ်ႈၵႂႃႇၵဝ်ႇ ႁိူဝ်ႈႁိူင်းၵႂႃႇၵဝ်ႇ ဢၼ်ဝႃႈၼၼ်ႉ ဢမ်ႇမီးယဝ်ႉၶႃႈၼႃႇ ဢမ်ႇမီးယဝ်ႉၶႃႈ။ ၵွပ်ႈပိူဝ်ႈၼၼ်လႄႈ ဢမ်ႇမီးၼၼ်ႉ ပွင်ႇဝႃႈသင်လႃႇၼႆ မိူၼ်ၸိူင်ႉၼင်ႇ ဢၼ်ၵႃႈႁဝ်းၶႃႈလႆႈထတ်းလႆႈတူၺ်းၼၼ်ႉၼႆ မၼ်းၵေႃႈတေပဵၼ်ဝႃႈ တေပဵၼ်ဝႃႈ ငဝ်းလၢႆး ဢၼ်ပဵၼ်ယူႇၼႆႉ ဢမ်ႇၵဵဝ်ႇၵၼ်တင်းသိုၵ်း SSPP ၼႆႉ ဢမ်ႇၸႂ်ႈၶႃႈၼႃႇ။ ၵွပ်ႈပိူဝ်ႈၼၼ်လႄႈ ဢၼ်တႄႇငဝ်ႈပေႃႇပွၵ်ႈပဵၼ်မႃးၼႆႉ ပဵၼ်ၼႂ်းမုၵ်ႉၸုမ်း SSPP ၶဝ်ႁဵတ်းၵမ်ႈပႃႈၼမ်။ ၵွပ်ႈပိူဝ်ႈၼၼ်လႄႈ ဢၼ် SSPP ၶဝ်ႁဵတ်းၵမ်ႈပႃႈၼမ်ၼႆႉ သမ်ႉပွင်ႇသင်လႃႇၼႆ ၵွပ်ႈပိူဝ်ႈဝႃႈ ငိူဝ်ႈယူႇႁဵတ်းၵႅင်ႈလၵ်းၼၼ်ႉၶႃႈၼႃႇၼေႃႈ။ ၵူၼ်းငိူဝ်ႈၼႆႉ မၼ်းႁဵတ်းၵႅင်ႈလၵ်းဝႆႉ မၼ်းဢမ်ႇလၵ်းတႄႉၶႃႈ။ ၵူၺ်းၵႃႈ ၵူၼ်းလႅတ်းၼၼ်ႉၼႆႉ မၼ်းႁဵတ်းၵႅင်ႈငိူဝ်ႈဝႆႉ မၼ်းဢမ်ႇငိူဝ်ႈတႄႉၶႃႈ။ ၼႂ်းဝၼ်းမိူဝ်ႈၼႆႉၶႃႈၼႃႇ တေလၢတ်ႈၼႄ ၵွပ်ႈပိူဝ်ႈဝႃႈ ႁႅင်းသိုၵ်းဢၼ်ဝႃႈၼႆႉ တႃႇတေတိုၵ်းၶိုၼ်းၽူႈၶဵၼ်ၼႆႉၼႆႉ မၼ်းလူဝ်ႇလႆႈလဵပ်ႈႁဵၼ်းၵၢၼ်မိူင်းၵၢၼ်သိုၵ်း ပၢႆးတိုၵ်းတႄႉတႄႉ ဝႃႈသင်တေလႆႈပဵၼ်မႃး ပၢင်တိုၵ်းလႄႈ ဢၼ်တေလႆႈယိၼ်းငႄႈ ၸႃႉၵႂႃႇၸိူဝ်းၼႆႉၶႃႈၼႃႇ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈႁဝ်းၶႃႈ မႃးပၼ်တၢင်းႁၼ်ထိုင်လႄႈ လႆႈပွင်ႇၶၢဝ်ႇၵႂႃႇၵူႈလွင်ႈလွင်ႈၸိူဝ်းၼႆႉ ဢမ်ႇၸႂ်ႈဝႃႈၶႂ်ႈသႄႉ။ ၵူၺ်းၵႃႈ SSPP ၼၼ်ႉ ဢမ်ႇယွမ်းႁပ်ႉလွင်ႈတႄႉသေပွၵ်ႈ ဢဝ်လွင်ႈတၢင်းဢၼ်သႂ်ႇႁၢႆႉပၢႆသီ ၸွမ်းၼင်ႇၵူၼ်းမိူင်းၶဝ်ပဵၼ်ၼၼ်ႉ ဢမ်ႇလႆႈလႄႈ ၸင်ႇလႆႈပဵၼ်မႃး ၶေႃႈသႄႉၼႄးၸိူင်ႉၼၼ်ၶႃႈၼႃႇ။ ဢၼ်ၼႆႉၵေႃႈ ပဵၼ်လွင်ႈတၢင်းဢၼ် လီၶေႃးၵူဝ်မွင်ၸႂ်ၸွမ်း ပီႈၼွင်ႉတႆးႁဝ်းၶႃႈတႄႉတႄႉ။ မိူၼ်ၸိူင်ႉၼင်ႇ မိူင်းတူၺ်းပွတ်းၸၢၼ်း SSPP တေသၢင်ႈဢထမ်ႇမတဵၵ်းတဵင် တေႁဵတ်း ၸီးၵၢၼ်း မိူၼ်ၸိူင်ႉၼင်ႇဝႃႈ တေၵႂႃႇႁဵတ်းသူၼ်ၼွၼ်းသူၼ်ၸိူဝ်းၼႆႉၵေႃႈ တေလႆႈဢဝ်ထွၵ်ႇၶၢမ်ႇၸႃႇ 3000 ထိုင် 5000။ ဢၼ်ၼႆႉ မၼ်းထုၵ်ႇလီႁဵတ်းယဝ်ႉၶႃႈႁႃႉ၊ ႁဵတ်းၸွမ်းၼင်ႇပိူင်ပဵၼ်မၼ်းယဝ်ႉၶႃႈႁႃႉၼႆ။ သင်ဝႃႈ ၵမ်းၼႆႉမႃး ပေႃးၼႆၸိုင် ႁဝ်းၶႃႈမႃးတူၺ်းၽၢႆႇ RCSS ၶဝ်ပိုၼ်ၽၢဝ်ႇၵႂႃႇၼၼ်ႉၼႆ မၼ်းယဵၼ်ၵႂႃႇ ၵမ်းဝႆးယဝ်ႉၶႃႈၼၼ်ႉၼႃႇ။ ၵူၺ်းၵႃႈ SSPP ၼႆႉ တိုၵ်ႉမီးၵူၼ်းတုၵ်းယွၼ်းမႃးဝႃႈ ၼႂ်းၸႄႈဝဵင်းမိူင်းၵိုင် ၼႂ်းၸႄႈဝဵင်းလၢႆးၶႃႈ ၼႂ်းၸႄႈဝဵင်းၵေးသီး ၼႂ်းၸႄႈဝဵင်းႁူဝ်ပူင်း ၸႄႈဝဵင်းလွၵ်ႉၸွၵ်ႇ ၸိူဝ်းၼႆႉ သင်ဝႃႈၽႂ်ဢွၵ်ႇဝၢၼ်ႈၵႂႃႇ ယွၼ်းၵႂႃႇႁဵတ်းႁႆႈႁဵတ်းသူၼ် ႁိုဝ်ၵႂႃႇၼွၼ်းၶၢမ်ႈ တေလႆႈဢဝ်ထွၵ်ႇၶၢမ်ႇၸႃႇ ႁိုဝ်ဝႂ်ဢၶႂၢင်ႉၼၼ်ႉ ၸင်ႇၵွႆႈၵႂႃႇ။ ၼိုင်ႈ ပေႃးဢဝ်ထွၵ်ႇၶၢမ်ႇၸႃႇ ၼိုင်ႈဝႂ် တေလႆႈသဵင်ႈငိုၼ်းမၢၼ်ႈ 3000 ထိုင် 5000 ပျႃးၼႆ။ ဢၼ်ၼႆႉ လီႁဵတ်းယဝ်ႉၶႃႈႁႃႉ၊ ဢၼ်ၼႆႉ ထုၵ်ႇမႅၼ်ႈယဝ်ႉၶႃႈႁႃႉၼႆ။ ဢၼ်ၼႆႉ ၶိုၼ်းၶႂ်ႈ SSPP ၶဝ် ၶိုၼ်းဝူၼ်ႉမေးၶိုၼ်းတူၺ်းဢိတ်းၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တေဝူၼ်ႉမေးၶိုၼ်းၼၼ်ႉ ပဵၼ်ၸိူင်ႉႁိုဝ်မႃးလႃႇၼႆ ၵေႃႈၼၼ်ႉတႄႉ ပုၼ်ႈတႃႇၼႂ်းမုၵ်ႉၸုမ်းသူၸဝ်ႈဝႆႉၶႃႈၼႃႇ။ ဢမ်ႇၸႂ်ႈၵဝ်ၶႃႈ ၵေႃႈဢမ်ႇၸၢင်ႈဝႃႈႁိုဝ်။ ၵွပ်ႈပိူဝ်ႈဝႃႈ ၵၢၼ်မူၼ်ႉမေးၼႂ်းမုၵ်ႉၸုမ်းသူၼၼ်ႉ မၼ်းဢမ်ႇမီးၶႃႈၼႃႇၼေႃႈ။ ၸၢင်ႈဝႃႈႁိုဝ်လႃႇ။ ပေႃးဝႃႈမီးၼႆၵေႃႈ ၶႅၼ်းလီ၊ ဢမ်ႇမီးၼႆၼၼ်ႉ ႁဝ်းၶႃႈၵေႃႈ တေႁဵတ်းၸိူင်ႉႁိုဝ်ၶႃႈလႃႇ။ ၵွပ်ႈပိူဝ်ႈဝႃႈ ၵၢၼ်တႆး ၵွပ်ႈပိူဝ်ႈဝႃႈ ၵၢၼ်တႆးၼႆႉ ႁဵတ်းၵႂႃႇလၢႆလၢႆ ဢမ်ႇမီးၽွၼ်းလီသင်ၼႆ။ ပေႃးလၢတ်ႈၶိူဝ်း SSPP ၵေႃႈ တွင်ႈပေႃးၶူၼ်ႉ ပေႃးဢမ်ႇၶႂ်ႈလၢတ်ႈဢဝ်ၶႃႈၼေႃႈ။ မိူဝ်ႈလႂ်တေလႅတ်းၶိုၼ်းၶႃႈဢေႈ။ ပေႃးဢမ်ႇလႅတ်းၵေႃႈ ႁႂ်ႈငိူဝ်ႈၵႂႃႇတင်းၸူဝ်ႈတင်းၸၢတ်ႈႁႄႉၶႃႈလႃႈ။ ၶၢၼ်ႉလၢတ်ႈၼမ် ယိၼ်းၸူမ်းၼႆ မႂ်ႇသုင်ၶႃႈ။ ဢဝ်ၶႃႈယၢမ်းပွတ်းပွတ်းပႅတ်ႈလႃႈ။